ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးသွၼ်လွၵ်းလၢႆးသိူင်ႇၶေႃႈၵႂၢမ်း ၼႂ်း Messenger Facebook ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇၵႂႃႇတူၺ်း ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶျွင်ႈ YouTube ဢွမ်ၶမ်း Channel ၽွင်ႈၶႃႈၼႃႈ။ ဢေႃႈၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈ ၶဝ်ႈၵႂႃႇတီႈ Messenger Facebook ႁဝ်းၶႃႈၼေႃႈ။ ၵူတ်းၶဝ်ႈမႃးၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မႃးၼႃႈၼႆႉယဝ်ႉၼႆ ႁဝ်းၵေႃႈ လိူၵ်ႈၶေႃႈၵႂၢမ်း တီႈဢၼ်ႁဝ်းတေသိူင်ႇၼၼ်ႉၶႃႈၼေႃႈ။ သူမ်မုတ်ႉဝႃႈ ႁဝ်းၶႂ်ႈသိူင်ႇၶေႃႈၵႂၢမ်းဢၼ်ၼႆႉၼႆၶႃႈၼႃႈ၊ ႁဝ်းၵေႃႈ ၵူတ်းၶၢင်ႉဝႆႉၶႃႈၼႃႈ။ လႄႈၵေႃႈ မႃးလိူၵ်ႈတီႈဝႃႈ ၸမ်ၵၼ်ၼႆၶႃႈၼႃႈ၊ တၢင်းတႂ်ႈၼႆႉၶႃႈၼႃႈ။ ဢေႃႈၶႃႈ ၵူတ်းၶဝ်ႈၵႂႃႇ။ ဢၼ်ၼႆႉ မၼ်းၵေႃႈ တေသိူင်ႇၵႂႃႇ လဵပ်ႈလွႆးယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်သူင်ႇၶေႃႈၵႂၢမ်းဝႃႈ ၶဝ်ထူဝ်းမႃးဝႃႈ ၸိူင်ႉၼႆ မၼ်းၵေႃႈ တေဢမ်ႇမႃးပေႃႇၼႃႈၼႆႉၶႃႈၼႃႈ၊ မၼ်းၵေႃႈ တေၵႂႃႇပေႃႇထႅင်ႈတီႈၼိုင်ႈၼႆၶႃႈၼေႃႈ၊ တီႈဢၼ်ႁဝ်းသိူင်ႇဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႂ်ႈတူၺ်း တီႈဢၼ်ႁဝ်းသိူင်ႇ မီးတီႈလႂ်လႂ်ၼႆ ႁဝ်းၵေႃႈ ၵူတ်းၶဝ်ႈၵႂႃႇတၢင်းၼိူဝ်ၼႆၶႃႈၼႃႈ။ ဢေႃႈၶႃႈ ၵူတ်းၶဝ်ႈမႃး သႅတ်ႉၶေႃႈၵႂၢမ်း မၼ်းတေဢမ်ႇမိူၼ်ၵၼ်ၶႃႈၼႃႈ။ ဢၼ်ၼႆႉ ၶွင်ၼွင်ႉဢွမ် မၼ်းတေမိူၼ်ၼႆ ႁဝ်းၵေႃႈ မႃးတီႈၵၢၼ်တင်ႈၶႃႈၼႆၶႃႈၼႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မႃးၵႃႈၼႆႉယဝ်ႉ ႁဝ်းၵေႃႈ မႃးႁႃၶမ်းဝႃႈ ความเป็นส่วนตัวและความปลอดภัย ၼႆၶႃႈၼေႃႈ။ ႁဝ်းၵေႃႈ ၵူတ်းၶဝ်ႈတီႈၼႆႈၶႃႈ။ ယဝ်ႉၵေႃႈ မႃးလိူၵ်ႈတီႈ บัญชีที่ถูกจำกัด ၼႆၶႃႈၼႃႈ။ ဢေႃႈၶႃႈ ႁဝ်းၵေႃႈ ၵူတ်းၶဝ်ႈတီႈၼႆႈၶႃႈၼႃႈ။ ဢၼ်ၼႆႉၶႃႈၼေႃႈ တီႈႁဝ်းသိူင်ႇဝႆႉမိူဝ်ႈၵႆႈ မၼ်းၵေႃႈ တေမႃးယူႇၼႃႈၼႆႉၶႃႈၼႃႈ။ ႁဝ်းၵေႃႈ သႃမၢတ်ႈၵူတ်းၶဝ်ႈၵႂႃႇတူၺ်းၶေႃႈၵႂၢမ်းလႆႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၵူတ်းတူၺ်းႁႂ်ႈၼႆ သင်ၸိူဝ်ႉဝႃႈ ႁဝ်းဢမ်ႇပႆႇလိူၵ်ႈၸမ်ၵၼ်ၼႆ မၼ်းတီႈဢူၺ်းၵေႃႉႁဝ်းပုၼ်ႉ ၶဝ်တေဢမ်ႇႁူႉဝႃႈ ႁဝ်းဢၢၼ်ႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလိူၵ်ႈၸမ်ၵၼ်ယဝ်ႉၼႆၵေႃႈ ၶဝ်ၵေႃႈတေႁူႉဝႃႈ ႁဝ်းဢၢၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပႆႇယုၵ်ႉလိူၵ်ႈၼႆၵေႃႈ ၶဝ်တေဢမ်ႇႁူႉဝႃႈ ႁဝ်းဢၢၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈတွပ်ႇၶေႃႈၵႂၢမ်းၶဝ်ၶိုၼ်း ႁဝ်းၵေႃႈမႃးလိူၵ်ႈၸမ်ၵၼ်ၼႆၶႃႈၼေႃႈ။ ၵူတ်း ဢၼ်ၼႆႉ ပေႃးဝႃႈႁဝ်းလိူၵ်ႈၸမ်ၵၼ်ယဝ်ႉ ဢေႃႈၶႃႈ မၼ်းၵေႃႈတေမႃးၶိုၼ်းၼႃႈပၵတိ ၸိူင်ႉၼႆ မၼ်းၵေႃႈတေၵႂႃႇတီႈ ပေႃႇတီႈၼႃႈ Messenger ၶွင်ႁဝ်းၼၼ်ႉၼႃႇၼေႃႈ၊ ၼႃႈၶေႃႈၵႂၢမ်းၶွင်ႁဝ်းၼၼ်ႉၼႃႇ။ ပေႃးဝႃႈႁဝ်းၶႂ်ႈတွပ်ႇၶိုၼ်းၼႆၵေႃႈ ႁဝ်းၵေႃႈၽိမ်း ၽိမ်း ၽိမ်း ၽိမ်း။ ပေႃးဝႃႈႁဝ်းႁဵတ်းၵၢၼ်ၼေႃႈ ႁဝ်းဢမ်ႇတၼ်းၼႆ ႁဝ်းမိူၼ်ၸိူင်ႉဝႃႈ ႁဝ်းၵူဝ်ပိူၼ်ႈမႃးလၵ်ႉတူၺ်းၶေႃႈၵႂၢမ်းႁဝ်းၸိူင်ႉၼၼ်ၼေႃႈ၊ ႁဝ်းဢမ်ႇၶႂ်ႈႁႂ်ႈပိူၼ်ႈႁၼ်ၼႆလႃႇ။ ႁဝ်းၵေႃႈ จัดเก็บเหมือนเดิม ႁဝ်းၶဝ်ႈမႃးတၢင်းၼိူဝ်ၼႆႉၶႃႈၼႃႈ။ လႄႈၵေႃႈ မႃးလိူၼ်ႈႁႃ จำกัด ၼႆ မိူၼ်ၵဝ်ႇၶႃႈၼေႃႈ။ ဢၼ်ၼႆႉ မၼ်းၵေႃႈတေသိူင်ႇဝႆႉယဝ်ႉၶႃႈၼႃႈ။ ပေႃးဝႃႈႁဝ်း จำกัด ၼႆၵေႃႈ မၼ်းၵေႃႈတေသိူင်ႇဝႆႉယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ လွၵ်းလၢႆးသိူင်ႇၶေႃႈၵႂၢမ်း ၼႂ်း Facebook ၶႃႈၼေႃႈ၊ ၼႂ်း Messenger Facebook ၶႃႈ။ ဢေႃႈၶႃႈ လွၵ်းလၢႆးသိူင်ႇၶေႃႈၵႂၢမ်း Messenger ၵေႃႈ ပမၢၼ်းၼႆႉၼႆၶႃႈၼေႃႈ။ လွင်းၵႂႃႇႁဵတ်းၸၢမ်းတူၺ်းၶႃႈၼႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၵျိူၵ်ႈၶလိပ်ႉၼႆႉၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၼွင်ႉဢွမ်။ သင်ၸိူဝ်ႉဝႃႈ ၶႂ်ႈႁႂ်ႈသွၼ်ႁဵတ်းၶလိပ်ႉဢီႈသင်ၼႆၵေႃႈ သႃမၢတ်ႈ ၶွမ်းမႅၼ်ႉမႃးလႆႈ တၢင်းတႂ်ႈၼႆႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။